မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈသရႃႇ၊ မႂ်ႇသုင်ၶႃႈ၊ မႂ်ႇသုင်မိူၼ်ၵၼ်ၶႃႈ။ မႂ်ႇသုင်ၶႃႈ။ 9 မူင်း 15 မႃးတူၺ်း မၢႆၸၢၵ်ႈလၢတ်ႈ တူၺ်းပၼ်ၵူႈၵေႃႉၶႃႈ။ ၽႂ်ၶႂ်ႈတူၺ်းၼႆၵေႃႈ တႅမ်ႈမႃးၶႃႈၼေႃႈ။ မႃးတူၺ်းမၢႆၸၢၵ်ႈလၢတ်ႈၶႃႈ။ ပေႃးဝႃႈ တႅမ်ႈဢဝ်ၼႆၵေႃႈ ၵူတ်းလၢႆႉ ၵူတ်းသျႄးၶႃႈၼေႃႈ။ မႃးတူၺ်းမၢႆၽူင်းၶႃႈ၊ မႃးတူၺ်းမၢႆၽူင်းၶႃႈ။ မႃးတူၺ်းမၢႆၸၢၵ်ႈလၢတ်ႈပၼ် ပေႃႈမႄႈပီႈၼွင်ႉၶဝ်ၶႃႈ။ ၸူဝ်ႈပိူၼ်ႈပႆႇထၢမ် ၵေႃႈတေႁေႃးၵႃႇထႃႇၵွၼ်ႇ။ ၵႃႇထႃႇပူၵ်းတိုၼ်ႇ၊ ၵႃႇထႃႇပူၵ်းတိုၼ်ႇ တူဝ်ၸႂ် ထၢတ်ႈၸႂ် ၼႂ်းႁႅင်းတူဝ် ထၢတ်ႈၸႂ် ႁႅင်းၸႂ် ၼႂ်းတူဝ်ၸဝ်ႈၵဝ်ႇ။ ၵႃႇထႃႇပူၵ်းတိုၼ်ႇ တူဝ်ၸႂ် ထၢတ်ႈၸႂ် ႁႅင်းၸႂ် ၼႂ်းတူဝ်ၸဝ်ႈၵဝ်ႇ ၼႆၼေႃႈ။ ၵႃႇထႃႇ ၶေႃႈထီႉၼိုင်ႈၶႃႈ။ ၵႃႇထႃႇပူၵ်းတိုၼ်ႇၶႃႈဝႃႈၼႆ။ ၼႂ်းလုမ်ႈၾႃႉၼႆႉ ဢမ်ႇမီးသင်ႁႃလႆႈမႃးငၢႆႈငၢႆႈ။ ၼႂ်းလုမ်ႈၾႃႉၼႆႉ ၼႂ်းလေႃးၵႃႉၼႆႉ ဢမ်ႇမီးသင်ဢၼ်လႆႈမႃးငၢႆႈငၢႆႈ။ ဢမ်ႇမီးသင်လႆႈငၢႆႈသေလွင်ႈသေမဵဝ်း။ ဢမ်ႇဝႃႈတေႁဵတ်းၵၢၼ်သင် ႁူႉၵႃႈတေလႆႈယၢပ်ႇႁိူဝ်ႉ ၶတ်းၸႂ်သေ ၸင်ႇၵွႆႈလႆႈဢွင်ႇပေႉမႃး ၵူႈလွင်ႈၵူႈမဵဝ်းယဝ်ႉ။ ၼႃႈၵၢၼ်ၵူၼ်းဢၼ်ဢွင်ႇပေႉၶဝ်ၼႂ်းလေႃးၵႃႉၼႆႉ ၶဝ်ၵေႃႈၶတ်းၸႂ်သေႁဵတ်းမႃး ပူၼ်ႉလွင်ႈတုၵ်ႉၶ ယၢပ်ႇၶၼ်ၸႂ်တင်းလူင်သေ ၸင်ႇၵွႆႈမီးလွင်ႈဢွင်ႇပေႉ ၵူၺ်းၵူၺ်းယဝ်ႉ။ ၵူၼ်းၵေႃႉလႂ် ၸုမ်းလႂ် ၶိူဝ်းလႂ် ၽႂ်ၶႂ်ႈမီးလွင်ႈဢွင်ႇပေႉ လႄႈ ၶႂ်ႈမီးလွင်ႈဢွင်ႇပေႉ ပေႃးၼႆၸိုင် လူဝ်ႇလႆႈမီးတၢင်းၶတ်းၸႂ် ၶတ်းၸႂ်ႁဵတ်းတႄႉတႄႉဝႃႈဝႃႈ ႁဵတ်းယူႇတိၵ်းတိၵ်း ဢမ်ႇလိုဝ်ႈဢမ်ႇသဝ်း ဢမ်ႇလႅၵ်ႈလၢႆႈ ႁဵတ်းတိၵ်းတိၵ်း ၸွမ်းၼင်ႇတၢင်းယိူင်းဢၢၼ်းၸဝ်ႈၵဝ်ႇမီးၼၼ်ႉ။ သင်ဝႃႈၸဝ်ႈၵဝ်ႇၶႂ်ႈလႆႈလွင်ႈဢွင်ႇပေႉ ၸဝ်ႈၵဝ်ႇလူဝ်ႇဝူၼ်ႉလွင်ႈဢွင်ႇပေႉ လူဝ်ႇႁဵတ်းလွင်ႈဢွင်ႇပေႉ လူဝ်ႇလၢတ်ႈလွင်ႈဢွင်ႇပေႉ ၼႂ်းတူဝ်ၸဝ်ႈၵဝ်ႇ ၼႂ်းၸႂ်ၸဝ်ႈၵဝ်ႇ တၢင်းႁဵတ်းၸဝ်ႈၵဝ်ႇ ပႆၸွမ်းသဵၼ်ႈတၢင်းလွင်ႈဢွင်ႇပေႉ ပေႃးၼႆၸိုင် ဢမ်ႇႁိုင်ဝၼ်းၼိုင်ႈ ၸဝ်ႈၵဝ်ႇတေလႆႈလွင်ႈဢွင်ႇပေႉယူႇဢမ်ႇႁၢင်ႉ။ လွင်ႈဢွင်ႇပေႉဢၼ်ဝႃႈၼၼ်ႉ မၼ်းမီးတႄႉယူႇ။ ၵူၺ်းၵႃႈ တႃႇတေပဵၼ်မႃး လွင်ႈဢွင်ႇပေႉ ဢၼ်ဝႃႈၼၼ်ႉ တေလႆႈၶတ်းၸႂ်တႄႉတႄႉဝႃႈဝႃႈ၊ တေလႆႈမီးတူဝ်မၼ်ႈၵိုမ်း ၸႂ်မၼ်ႈၵိုမ်း ထၢတ်ႈၸႂ်မၼ်ႈၵိုမ်း ႁႅင်းၸႂ်မၼ်ႈၵိုမ်း တၢင်းႁဵတ်းမၼ်ႈၵိုမ်း ယိုၼ်းယၢဝ်း လႄႈ မီးသတိ ဝီႇရိယ မီးတၢင်းၺၢၼ်ႇပိင်ႇၺႃႇ ၵိုၵ်းႁွမ်းႁဵတ်းၸွမ်းၵၼ်ၵႂႃႇ ပေႃးၼႆၸိုင် ၵၢၼ်သင်ၵေႃႈ မၼ်းတိုၼ်းမီးဝၼ်းဢၼ်ဝႃႈ လႆႈဢွင်ႇပေႉဢမ်ႇႁၢင်ႉ ဢၼ်ဝႃႈၼၼ်ႉယူႇၶႃႈယဝ်ႉ။ သင်ဝႃႈ ၽႂ်ၶႂ်ႈႁဵတ်းလွင်ႈဢွင်ႇပေႉ ဢမ်ႇဝႃႈၵၢၼ်သင် ယၢပ်ႇၵေႃႈယဝ်ႉ ၵႆၵေႃႈယဝ်ႉ ႁိူဝ်ႉၵေႃႈယဝ်ႉ ၶတ်းၸႂ်ႁဵတ်းတိၵ်းတိၵ်းလႄႈ မၼ်းတိုၼ်းထိုင်ဢမ်ႇႁၢင်ႉ။ ၵူၼ်းဢၼ်ၶဝ်ဢွင်ႇပေႉမႃး ၼႂ်းလုမ်ႈၾႃႉၼႆႉ ၶဝ်ၵေႃႈလႆႈယၢပ်ႇ လႆႈႁိူဝ်ႉ လႆႈတုၵ်ႉၶ လႆႈၶတ်းၸႂ် ႁဵတ်းသၢင်ႈမႃး ႁႅင်းတူဝ်ႁႅင်းၸႂ် ႁိူဝ်ႇလႆၶႆးယွႆႉ ၺၢၼ်ႇပိင်ႇၺႃႇ ၺၢၼ်ႇဢွၵ်းဢေႃ ပၢႆးဝူၼ်ႉ ၺၢၼ်ႇ ၽွမ်ႉႁူမ်ႈတင်းတႆးၵေႃႉ သၢၼ်မိုဝ်း ႁူမ်ႈၵၼ် ႁႅင်းတူဝ် ႁႅင်းၸႂ် ႁႅင်းၵၢၼ် ႁႅင်းသူပ်း ႁူမ်ႈႁဵတ်းသၢင်ႈၵၼ်မႃး ၸင်ႇၵွႆႈမီးလွင်ႈဢွင်ႇပေႉယဝ်ႉ။ လွင်ႈဢွင်ႇပေႉဢၼ်ဝႃႈၼၼ်ႉ မၼ်းမီးတႄႉယူႇ။ သင်ၽႂ်ၶႂ်ႈလႆႈလွင်ႈဢွင်ႇပေႉၼႆၵေႃႈ ၶတ်းၸႂ် ယႃႇႁူၼ်လင် ႁဵတ်းၵႂႃႇတိၵ်းတိၵ်း တၵ်းထိုင်ဢမ်ႇႁၢင်ႉၶႃႈ။ ၵႃႇထႃႇဢွင်ႇပေႉၶႃႈ။ ထၢမ်လႆႈၶႃႈဢေႃႈ၊ ထၢမ်တူၺ်းမၢႆၽူင်းၶႃႈ။ မိူဝ်ႈၵႆႈ မီးၽႂ်ထၢမ်လႆႈ ႁဝ်းႁေႃးၵႂႃႇယဝ်ႉၼႃႇ။ ပေႃးမီးၵူၼ်းထၢမ်လႆႈ ႁဝ်းၵေႃႈ တူၺ်းမၢႆၸၢၵ်ႈလၢတ်ႈၼႆႉၶႃႈ။ တူၺ်းၵၼ် တွင်းမီးၽႂ်ထၢမ်လၢႆၵေႃႉ။ မီးၽႂ်ထၢမ်လၢႆၵေႃႉၶႃႈ၊ မီးၽႂ်ထၢမ်လၢႆၵေႃႉၶႃႈ။ မီးလၢႆၸဝ်ႈၶႃႈ၊ မီးလၢႆၸဝ်ႈမႃးထၢမ်ဢႃႈ။ ပႆႇမီးၶႃႈ၊ ပႆႇမီးၶႃႈ။ ဢၼ်တႅမ်ႈမႃးၼႆႉတႄႉ ၶဝ်တႅမ်ႈလၢႆလၢႆၵူၺ်းၼႃႇ။ ႁဝ်းလူဝ်ႇလႅၵ်ႈၵၼ်ၼေႃႈ၊ ႁဝ်းလူဝ်ႇလႅၵ်ႈၵၼ်ၼေႃႈ။ ႁဝ်းသမ်ႉတူၺ်းပၼ်သူၸဝ်ႈ၊ သူၸဝ်ႈသမ်ႉလူဝ်ႇသျႄးပၼ်ႁဝ်းၶႃႈ။ ႁဝ်းလူဝ်ႇလႅၵ်ႈၵၼ်ၼေႃႈ။ မိူၼ်ႁဝ်းၵႂႃႇသိုဝ်ႉၶူဝ်းၼႃႇ၊ ဢဝ်ငိုၼ်းၵႂႃႇသိုဝ်ႉဢမ်ႇၸႂ်ႈ၊ ၸင်ႇၵွႆႈလႆႈၶူဝ်းမႃး။ ပေႃးႁဝ်းၶႂ်ႈႁူႉၼႆၵေႃႈ ႁဝ်းၵေႃႈလႅၵ်ႈၵၼ်ၼႃႇ။ သူၸဝ်ႈၵေႃႈ ၵူတ်းသျႄးၵွၼ်ႇၼႃႇ၊ ၵူတ်းသျႄးၵွၼ်ႇ၊ ၵူတ်းသျႄး ၵူတ်းထုၵ်ႇၸႂ်ယဝ်ႉ လုင်းသြႃႇၵွႆႈတူၺ်းပၼ်ၼေႃႈ။ ၵူတ်းသျႄးၶႃႈ ၵူတ်းသျႄးၶႃႈ။ ၼွင်ႉดาว คนดี ၵူတ်းသျႄးၶႃႈ။ လႄႈၵေႃႈ ႁၵ်ႉမႆႈ ႁၵ်ႉမႆႈ ၽိတ်းယူႇႁႃႉၼႆဝႃႈ။ ႁဝ်းႁၵ်ႉသူ ၽိတ်းယူႇႁႃႉၼႆၵေႃႈ သျႄးၶႃႈ။ ပႃႈမျႃႉ တိုၼ်းလီ ပႃႈမျႃႉ တိုၼ်းလီ ၵူတ်းသျႄးၶႃႈ ၵူတ်းသျႄးၶႃႈၼေႃႈ။ ၵူတ်းသျႄးၶႃႈ ၵူတ်းသျႄး ၵူတ်းထုၵ်ႇၸႂ်ၶႃႈၼေႃႈ။ ၵူတ်းထုၵ်ႇၸႂ် ၵူတ်းသျႄးၶႃႈ။ ၵူတ်းသျႄး ၵူတ်းထုၵ်ႇၸႂ်ၶႃႈ။ ၵူတ်းသျႄး ၵူတ်းထုၵ်ႇၸႂ်ၶႃႈၼေႃႈ။ ၵူတ်းသျႄးၶႃႈ ၵူတ်းသျႄးၶႃႈ။ ပေႃးသူၸဝ်ႈဢမ်ႇၵူတ်းသျႄးၼႆ ပွင်ႇဝႃႈသူၸဝ်ႈဢမ်ႇႁၵ်ႉပိူၼ်ႈ၊ သူၸဝ်ႈပဵၼ်ၵူၼ်းဢမ်ႇမေႃ။ ဢမ်ႇမေႃႁဵတ်းၵေႃႉပိူၼ်ႈၼေႃႈ။ ၵူၼ်းၼႆႉ ပေႃးႁဵတ်းၵေႃႉၵၼ်ၼႆ လူဝ်ႇမီးၽွၼ်းလီတင်းသွင်ၽၢႆႇၼႃႇ။ သျႄးယဝ်ႉၼေႃႈ။ ၼွင်ႉดาว คนดี သျႄးယဝ်ႉၶႃႈ။ 094-410-5093။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးဝႃႈ သုၼ်မၼ်းမီးၼမ်ၼႃႇၼႃႇ၊ သုၼ်မၼ်းမီးၼမ်ၼႃႇ။ ပေႃးဝႃႈ ၶႂ်ႈလႆႈမၢႆၸၢၵ်ႈလၢတ်ႈဢၼ်လီ ပေႃးၼႆၵေႃႈ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်းၶႃႈဢေႃႈ။ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ ပွင်ႇလီ။ ပေႃးသုၼ်ၼမ်ၼႆ ငိုၼ်းႁူဝ်ႈၶႃႈ။ ပေႃးဝႃႈသုၼ်ၼမ်ၼႆ ငိုၼ်းႁူဝ်ႈၶႃႈ။ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈ။ မူၺ်မူၺ် သႅၼ်ဝီႁွင်ႇ ၵူတ်းသျႄးၵွၼ်ႇၶႃႈ။ မူၺ်မူၺ် သႅၼ်ဝီႁွင်ႇ ၵူတ်းသျႄးၵွၼ်ႇ။ ၵူတ်းထုၵ်ႇၸႂ် ၵူတ်းသျႄးၵွၼ်ႇၼေႃႈ။ ယွၼ်းႁႂ်ႈၵူတ်းသျႄး ၵူတ်းထုၵ်ႇၸႂ်ၵွၼ်ႇၼေႃႈ။ သျႄးယဝ်ႉၶႃႈ။ မွင်းဝၼ်းတႆးၽွမ်ႉႁူမ်ႈ သျႄးယဝ်ႉၶႃႈ။ 089-758-6117။ လီၶႃႈ လီယဝ်ႉၶႃႈ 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 ၸႂ်ႉလႆႈယဝ်ႉၶႃႈ။ ၸႂ်ႉၼႆႉၵေႃႈ လႆႈၵိၼ်လႆႈလူႇယဝ်ႉၶႃႈၼေႃႈ။ ၸႂ်ႉၼႆႉၶႃႈ လီဢႃႉ ၼႃႇ လီယဝ်ႉၶႃႈ။ ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ ၵူတ်းသျႄးၵွၼ်ႇၶႃႈ။ မူၺ်မူၺ် မူၺ်မူၺ် သႅၼ်ဝီႁွင်ႇ ၵူတ်းသျႄးၶႃႈ ၵူတ်းသျႄးၶႃႈ။ ပေႃးၵူတ်းသျႄးၵေႃႈ လုင်းသြႃႇၵေႃႈ တေတူၺ်းပၼ်ဝႃႈ ၸွင်ႇလီဢမ်ႇလီၼႃႇ။ တၢင်းႁၢင်ႈလီဢွၼ်ႇ မိူင်းၼၢႆးၼႃႇ။ မိူင်းၼၢႆးၼႆႉ ႁၢင်ႈလီတႄႉ။ မိူင်းၼၢႆးၼႆႉ ပိူၼ်ႈႁွင်ႉဝႃႈ မိူင်းၼၢင်း 12 ၼႃႇ။ မိူင်းၼၢင်း 12 မိူင်းၽၢႆး မိူင်းၼၢႆးၼႃႇ။ မိူင်းၼၢႆးၼႆႉ မၼ်းႁၢင်ႈလီၼႃႇ။ မိူင်းၼၢႆးၼႆႉ ပဵၼ်မိူင်းၸဝ်ႈၾႃႉလူင်။ မိူဝ်ႈၵူႈပွၵ်ႈၼႆႉ တင်ႈတႄႇဢဝ်ၼမ်ႉလိၼ်းၼႃႇ ၼမ်ႉၼွင်သူၼ်ၵူၺ်ႈ လွႆၶူး လွႆၶႄႇ မိူဝ်းထိုင်ၼမ်ႉၸၢင်ၼႆႉ ပဵၼ်ၼႃႈတီႈၸဝ်ႈမိူင်းၼၢႆးတင်းမူတ်းၶႃႈ။ မွၵ်ႇၽူၼ် မွၵ်ႇမွင်းၽူၼ် မွၵ်ႇမွင်းၽူၼ် တႅမ်ႈပိူဝ်ႇထူဝ်းမႃးၸွမ်းၶႃႈၼေႃႈ။ တႅမ်ႈပိူဝ်ႇထူဝ်းမႃးၸွမ်းမႃးၶႃႈ။ တႅမ်ႈမႃးၶႃႈ မိူဝ်ႈၵီႈ မွၵ်ႇမွင်းၽူၼ် သျႄးယဝ်ႉၶႃႈ။ ဢေႃႈ မွၵ်ႇမွင်းၽူၼ်ၼႆႉ ဢေႃႈ ဢၼ်ၼႆႉ ဝၼ်းတႆးၽွမ်ႉၵၼ်ၼုင်ႈ မွၵ်ႇမွင်းၽူၼ်။ ข้างหนึ่งชีวิตคน ၵူတ်းသျႄးၵွၼ်ႇၶႃႈ ၵူတ်းသျႄးၵွၼ်ႇၶႃႈ။ ယွၼ်းႁႂ်ႈၵူတ်းထုၵ်ႇၸႂ် ၵူတ်းသျႄးၵွၼ်ႇၼေႃႈ။ တေလႆႈတူၺ်းပၼ်ၵၼ်ၶႃႈ။ တူၺ်းဝႃႈ မၢႆၽူင်းၸွင်ႇလီၼႃႇ မၢႆၸၢၵ်ႈလၢတ်ႈၸွင်ႇလီ ၸွင်ႇမၼ်းမီးငိုၼ်း ၸွင်ႇမၼ်းလွတ်ႈၽေး ၸွင်ႇမၼ်းမီးပိင်ႇၺႃႇ မၢႆၽူင်းၼႆႉ ပဵၼ်ၸိူင်ႉႁိုဝ်ၶႃႈၼႆႉၼေႃႈ။ တၢင်းႁၢင်ႈလီဢွၼ်ႇမိူင်းၼၢႆး တၢင်းႁၢင်ႈလီမိူင်းပၢင်လူင် လူးမီးႁႃႉ။ ႁဝ်းတေဢုပ်ႇလွင်ႈမိူင်းပၢင်လူင်ၵွၼ်ႇ။ သျႄးလႄႈၶႃႈ ၼႆႉၼေႃႈ။ 095-478-9478 ၶႅမ်ႉမႃးၶႃႈ ၶႅမ်ႉမႃးၶႃႈ။ ပႃႈမျႃႉ သျႄးယဝ်ႉၶႃႈ။ ပႃႈမျႃႉ သျႄးယဝ်ႉၶႃႈ။ မွၵ်ႇၵွၼ်ႇမိူင်းတႆး သျႄးယဝ်ႉၶႃႈ။ တူၺ်းပၼ်ပႃႈမျႃႉၵွၼ်ႇၼေႃႈ။ မိူဝ်ႈၵႆႈၼႆႉ ႁဝ်းႁၼ်ဝိူဝ်းပႃႈမျႃႉၵမ်းဢႃႉ။ ပႃႈမျႃႉၼႆႉ 061-706-5052။ ႁႃမႂ်ႇၶႃႈၼေႃႈ။ ပႃႈမျႃႉလူဝ်ႇႁႃမႂ်ႇၶႃႈ။ မိူဝ်ႈပႃႈမျႃႉၼႆႉ လႆႈငိုၼ်းမႃးၵေႃႈသဵင်ႈၶိုၼ်း လႆႈငိုၼ်းမႃးၵေႃႈသဵင်ႈၶိုၼ်းၼႃႇ။ မၼ်းဢမ်ႇမီးငိုၼ်းၵဵပ်းၶႃႈ။ မၼ်းႁိူဝ်ႉၶႃႈ ၸိူင်ႉၼႆၼႆႉ မၼ်းမၢၵ်ႈမီးၶႃႈၼေႃႈ။ မၼ်းပႆႇလီၶႃႈ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ ႁႃမႂ်ႇၶႃႈဢေႃႈ ႁႃမႂ်ႇၶႃႈဢေႃႈ။ သျႄးယဝ်ႉၶႃႈ။ 094-627-9374။ ဢၼ်ၼႆႉတႄႉ ႁႃမႂ်ႇၶႃႈ။ 27 ၼႆႉ မၼ်းမီးငိုၼ်း၊ 73 ၼႆႉ မီးၽေးၶႃႈ 73 ၼႆႉ။ ၼႆႉၵေႃႈ ႁႃမႂ်ႇၶႃႈၼေႃႈ။ ဝၼ်းထီႉ 27 ဝၼ်းထီႉ 27 မိူဝ်ႈၼႆႉဝၼ်းထီႉ 20 ၼႃႇ မိူဝ်ႈၼႆႉဝၼ်းထီႉ 20 မိူဝ်ႈၼႆႉဝၼ်းဢင်းၵၢၼ်းၼႃႇ 21 21 22 23 24 25 26 27 27 ၵေႃႈ ဢင်းၵၢၼ်း ပုတ်ႉ ၽတ်း သုၵ်း သဝ် တိတ်ႉ ၸၼ် ဢင်းၵၢၼ်း လီၶႃႈဢေႃႈ။ ဝၼ်းထီႉ 27 ဝၼ်းလီၶႃႈ လီၶႃႈ။ မွၵ်ႇၵွၼ်မိူင်းတႆး 0986399568။ ဢူဝ်ႈ ၶႅမ်ႉတႄႉတႄႉၶႃႈ။ ဢၼ်ၼႆႉလႆႈပဵၼ်ၵူၼ်းမီးဢႃႉ 6399 ၼႆႉ တိုၼ်းပဵၼ်ၵူၼ်းမီးဢႃႉၼႃႇ ပဵၼ်သထေးၶႃႈဢႃႉ တိုၼ်းပဵၼ်သထေးဢႃႉ။ 0986399568 ၼႃႇ။ ၶႅမ်ႉဢေႃႈၶႃႈ လီၵူႈတူဝ်ၶႃႈ လီၵူႈတူဝ်ၶႃႈ ၶႅမ်ႉၵူႈတူဝ်။ ငိုၼ်းၶမ်းၵေႃႈမီး မႅတ်ႉတႃႇၵေႃႈလီ ပိင်ႇၺႃႇၵေႃႈမီး လၵ်းလႅမ်လႅတ်းသႅဝ်း လီႁၵ်ႉဢႃႉ ၶႅမ်ႉဢေႃႈၼႆႉ။ သျႄးယဝ်ႉၶႃႈ။ 0652206735။ ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ พลอย เงินใส ႁႃမႂ်ႇၶႃႈ ยังไม่ดีครับ 67 76 ล้มละลายครับ 73 มีอุบัติเหตุเนาะ ไม่ดีครับ ยังไม่ดี တႅမ်ႈၸွမ်းၵၼ်ၶႃႈ တင်းသျႄး တင်းပိူဝ်းထူဝ်းၸွမ်းၵၼ်။ ၼွင်ႉၽူၺ်းသၢဝ်တႆး မွၵ်ႇမႆႇ 0617958027။ ဢၼ်ၼႆႉ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ပႆႇမီးငိုၼ်းၶႃႈ ၸိူင်ႉၼႆၼႆႉ မၼ်းမေႃမီးငိုၼ်းႁႂ်ႈပွၵ်ႈၶႃႈ။ ၸႂ်ႉ 6 ပီၵေႃႈယဝ်ႉ ၸႂ်ႉ 10 ပီၵေႃႈယဝ်ႉ မၼ်းမီး ၼႆတႄႉ လူဝ်ႇႁႃမႂ်ႇၶႃႈ ႁႃမႂ်ႇၶႃႈ။ ပႃႇမျႃႉ ယိၼ်းၸူမ်းၶႃႈ ပေႃႈသြႃႇ။ ၼွင်ႉၼုတ်ႉ แล้วเบอร์โทรของหนูมันเป็นไงบ้างคะ သုၼ်မၼ်းၼမ်ၶႃႈ သုၼ်ၼမ်ၼႃႇၶႃႈ။ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ။ ယဝ်ႉၵေႃႈ တႅမ်ႈၵေႃႈ ဢမ်ႇၸႂ်ႈ ႁၢႆတူဝ်ၼၼ်ႉ မီးၵဝ်ႈတူဝ်ၵူၺ်း လူဝ်ႇထႅင်ႈတူဝ်ဢႃႈ။ တႅမ်ႈၵေႃႈ ဢမ်ႇၸႂ်ႈ ၵေႃႈမၼ်းၶႅမ်ႉၶႃႈ ႁႃမႂ်ႇၼႃႇ။ ၼွင်ႉၼုတ်ႉ ႁႃမႂ်ႇၼႃႇ ႁႃမႂ်ႇၶႃႈ။ သျႄးယဝ်ႉၶႃႈ သျႄးယဝ်ႉၶႃႈ။ တင်းပေႃးသျႄးၼႆၵေႃႈ တႅမ်ႈပိူဝ်းထူဝ်းၸွမ်းၵမ်းလဵဝ်။ ဢေႃႈ ပီႈၸၢႆးတိုၼ်းလီ ႁၵ်ႉမိူင်းတႆး သျႄးယဝ်ႉၶႃႈ။ 0993911966 ဢၼ်ၼႆႉလီၶႃႈ။ 0993911966 ဢေႃႈ ဢၼ်လဵဝ်ၵၼ် လီၶႃႈ လီၶႃႈ။ ၸႂ်ႈယဝ်ႉၶႃႈ။ แชร์แล้วครับ 094406 60027။ ဢၼ်ၼႆႉ ႁႃမႂ်ႇၶႃႈၼေႃႈ မၼ်းပႆႇလီၶႃႈ။ သျႄးယဝ်ႉၶႃႈ။ 097852778959။ ၸႂ်ႈလႆႈၼႃႇ ၸႂ်ႈလႆႈၶႃႈ။ ပေႃးဝႃႈ ဢၼ်လီမၼ်းမီးၼမ်ၼႃႇၼေႃႈ။ ၼိုင်ႈ သွင် ပဵၼ်မီးၼမ်ႁႃႉ။ ၼိုင်ႈ သွင် သၢမ် သီႇ ႁႃႈ ဢူဝ်ႈ ၶႅမ်ႉၸႃႉၼေႃႈ။ แชร์แล้วค่ะ 0635285652။ ဢၼ်ၼႆႉလီၶႃႈ။ ၼွင်ႉၽူၺ်းသၢဝ်တႆး မွၵ်ႇမႆႇ ၶႅမ်ႉၶႃႈ။ ဢၼ်ၼႆႉလီၶႃႈၼႃႇ 0635285652 ၼႆႉ ဢၼ်ၼႆႉၸႂ်ႈလႆႈၶႃႈ။ ၸႂ်ႈၼႆႉၼႃႇ ၸႂ်ႈၼႆႉလီၶႃႈ။ แชร์แล้วครับ ဢေႃႈ แชร์แล้วครับ တႅမ်ႈပိူဝ်းမႃးၶႃႈ ၼွင်ႉၼုတ်ႉ။ ၶေႃႈဝႃႈၵမ်းၼႆႉလႄႈ ၶေႃႈဝႃႈ ၵူၺ်းၵႃႈ သုၼ်ၼမ်ၼႃႇ ၼွင်ႉၼုတ်ႉ ႁႃမႂ်ႇယဝ်ႉၼႃႇ သုၼ်ၼမ်ၼႃႇ။ မႂ်ႇသုင်ၶႃႈ မိူဝ်ႈၵႆႈၼႅတ်ႉၶႃႈ တတ်း ဢမ်ႇလႆႈယိၼ်းၶႃႈ။ ဢေႃႈ 0986399568 လီၶႃႈ။ ဢေႃႈ 098 ၼႆႉ မီးဢမ်းၼၢတ်ႈ မီးပႃႇရမီႇၶႃႈ။ 639 ၼႆႉ ပဵၼ်သထေးၶႃႈၼႃႇ ပဵၼ်ၵူၼ်းမီးၼႃႇ။ ၼႆႉပဵၼ် 639 ၼႆႉ 63995 ၼႆႉ ၶႅမ်ႉၸႃႉၶႃႈၼေႃႈ။ ယဝ်ႉၵေႃႈ 5665 ၼႆႉၵေႃႈ ပဵၼ်ၵူၼ်းမီးၶႃႈ ပဵၼ်သထေးမိူၼ်ၵၼ်။ 68 ၼႆႉၵေႃႈ လႆႈငိုၼ်းလီၶႃႈ။ 6886 ၼႆႉ လႆႈငိုၼ်းလီ။ လႆႈငိုၼ်းလီၶႃႈ။ လုင်းသြႃႇၵေႃႈ ၸႂ်ႉ 68 ၶႃႈလူး၊ ၸႂ်ႉ 68 သွင်သၢမ်ပိူဝ်ႇ လုင်းသြႃႇ။ မီးတင်းမူတ်း မီးသီႇပိူဝ်ႇၼႃႇ၊ 68 မီးသွင်ပိူဝ်ႇ။ သျႄးယဝ်ႉၶႃႈ။ ၶႃႈ ၵမ်းၶႃႈ 062-938-3932။ ဢၼ်ၼၼ်ႉလီၶႃႈ၊ သူမ်ၸိတ်ႉ ၼၼ်ႉလီၶႃႈ လီၶႃႈ။ မွၵ်ႇမွင်းၽူၼ် မွၵ်ႇမွင်းၽူၼ်ၼႆႉ တႅမ်ႈပိူဝ်ႇမႃးထႅင်ႈၵမ်းၶႃႈ။ မၼ်းၶိုၼ်ႈၵႂႃႇၵႆၼႃႇၼႃႇ။ ၸွမ်ၶမ်းၼႆႉၶႃႈၼေႃႈ၊ ၸွမ်ၶမ်းၼႆႉတႄႉ ပဵၼ် ၸဝ်ႈႁဝ်းၼႆႉတႄႉ 065-605-439။ ပႆႇၶႅမ်ႉၶႃႈၸဝ်ႈ ႁႃမႂ်ႇၶႃႈ ပႆႇၶႅမ်ႉၶႃႈ။ 39 ဢမ်ႇၸႂ်ႈ 439 ၼႆႉၵေႃႈ တေဢမ်ႇၶႅမ်ႉ။ 605 ၵေႃႈ ဢမ်ႇၶႅမ်ႉ။ ၵႄႈၵႃႈ 439 ၼႆႉၵေႃႈ မၼ်းဢမ်ႇၶႅမ်ႉၶႃႈ။ မၼ်းလီႁၵ်ႉၶႃႈ။ လူဝ်ႇႁႃထႅင်ႈဢႃႈ ႁႂ်ႈမီးမဵတ်ႉတႃႇ ႁႂ်ႈမီးမဵတ်ႉတႃႇဢၸုၼ်းၽင်ႇ မၼ်းလီၶႃႈ 439 ၼႆႉၼႃႇ။ သျႄးယဝ်ႉၶႃႈ။ 094-705-3924။ 924 တႄႉလီၶႃႈ၊ 539 ၵေႃႈလီယူႇ။ ၵူၺ်းၵႃႈမီး 70 ၼႃႇ၊ 70 ၼႆႉ ပဵၼ်တၢင်းပဵၼ်ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃၼမ်ၼႃႇ။ ၶႃႈၵိၼ်ၼမ်ႉၼဵင်ႈႁႂ်ႈၶႃႈ၊ ၵိၼ်ၼမ်ႉၼဵင်ႈႁႂ်ႈ။ မႂ်ႇသုင်ၶႃႈ သျႄးယဝ်ႉၶႃႈ။ 083-5730-168။ လီၶႃႈ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ ပႆႇလီၶႃႈ။ သျႄးယဝ်ႉၶႃႈ။ 093-051-6708။ ဢမ်ႇလီၶႃႈ ဢမ်ႇလီၶႃႈ။ ၼွင်ႉၽူၺ်းသၢဝ်တႆး မွၵ်ႇမႆႇ ဢၼ်ၼႆႉ ပႅတ်ႈႁႂ်ႈၼႃႇ ယႃႇပေၸႂ်ႉ ဢမ်ႇလီ ဢမ်ႇလီၶႃႈ။ ယိၼ်းၸူမ်းၼမ်ၼမ်ၶႃႈ မွၵ်ႇၵွၼ်မိူင်းတႆး။ ပႆႇ ႁၼ်ယဝ်ႉၶႃႈ သျႄးယဝ်ႉၶႃႈ။ 080 မွၵ်ႇမွင်းၽူၼ်ၶႃႈ 080-538-9342၊ 538-9342၊ 538-9342။ ႁႃမႂ်ႇၶႃႈၼေႃႈ။ မၼ်း တူဝ်ငိုၼ်းမၼ်း ဢမ်ႇပႃးႁႂ်ႈတူဝ်ၶႃႈၼႆႉ၊ တူဝ်ငိုၼ်းဢမ်ႇပႃးႁႂ်ႈတူဝ်။ တူဝ်ငိုၼ်းၼႆႉ ပဵၼ်ၵူႈ ပဵၼ်ၵူႈဢႃႈၶႃႈ၊ မၼ်းဢမ်ႇပႃး။ တူဝ်ငိုၼ်းဢၼ်ဝႃႈၼၼ်ႉ 2442၊ 2662၊ 3663၊ 4664၊ 5665၊ 9669၊ 2882၊ 7887 ၸိူဝ်းၼႆႉ ပဵၼ်ႁွင်ႉတူဝ်ငိုၼ်းၶႃႈ။ ဢၼ်ၼႆႉ မၼ်းဢမ်ႇပႃးတူဝ်ငိုၼ်းၶႃႈ။ ဢၼ်မွၵ်ႇမွင်းၽူၼ်ၼႆႉ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ၊ မၼ်းဢမ်ႇမီးငိုၼ်းၶႃႈၼႆႉ။ ၸႂ်ႉၵႂႃႇႁိုင်ၵေႃႈ မၼ်းဢမ်ႇမီးငိုၼ်းၶႃႈၼေႃႈ။ သျႄးယဝ်ႉၶႃႈ။ မၢဝ်ႇတႆးဢွၼ်ႇ သႅၼ်ဝီ သျႄးယဝ်ႉၶႃႈ။ 062-8901-462။ ၸႂ်ႉလႆႈၶႃႈၼႃႇ ၸႂ်ႉလႆႈၶႃႈ။ ၼွင်ႉၼုတ်ႉ ၶွပ်ႈၶုၼ်ၶႃႈ ၶွပ်ႈၶုၼ် ၶွပ်ႈၶုၼ်မိူၼ်ၵၼ်။ သျႄးယဝ်ႉၶႃႈ။ 083-439-6652။ ဢၼ်ၼႆႉတႄႉ မၼ်းမဵတ်ႉတႃႇတႄႉဢမ်ႇမီး တႄႇဝႃႈငိုၼ်းတႄႉမီးၼႃႇ။ ပေႃးၽၢႆႇမဵတ်ႉတႃႇတႄႉဢမ်ႇမီး။ သျႄးယဝ်ႉၶႃႈ ၽီႉမူၺ် 062-965-9529။ ဢၼ်ၼႆႉလီၶႃႈ ဢၼ်ၼႆႉတႄႉလီ လီၵူႈမဵဝ်းၶႃႈ ဢၼ်ၼႆႉတႄႉ။ သျႄးယဝ်ႉၶႃႈ။ 089-634-1178။ ဢၼ်ၼႆႉလီၶႃႈၼႃႇ ၸႂ်ႉလႆႈၶႃႈ။ သျႄးယဝ်ႉၶႃႈ။ 088-749-8865။ လီၶႃႈ လီၶႃႈ။ ขอบคุณค่ะ လီယဝ်ႉၶႃႈ။ ဢုသႃ သႅၼ်ငၢမ်း လီယဝ်ႉၶႃႈ။ ဢၼ်ၼႆႉလီယဝ်ႉ။ ၽူႈၸၢႆးၸႂ်ႉ 0989874288 ဢၼ်ၼႆႉလီယူႇၶႃႈ။ 0928782687 လီၶႃႈ လီတင်းသွင်ပိူဝ်းၶႃႈ။ မွၵ်ႇၵွၼ်မိူင်းတႆး လီတင်းသွင်ဢၼ်ၶႃႈ။ ၸိုဝ်ႈၵေႃႈလီ မၢႆၸၢၵ်ႈလၢတ်ႈၵေႃႈလီ ၼႃႇ။ ၸိုဝ်ႈၵေႃႈၶႅမ်ႉ မၢႆၸၢၵ်ႈလၢတ်ႈၵေႃႈၶႅမ်ႉ ၶႅမ်ႉၶႃႈယဝ်ႉ။ ဝၼ်းထီႉ 26 ဝၼ်းထီႉ 26 ၵေႃႈ ဝၼ်းၸၼ်ၼႃႇ။ လီယဝ်ႉ လီယဝ်ႉ။ မိူဝ်ႈၵႆႈ 27 ၵမ်းၼႆႉ 26 လီၶႃႈ။ တူၺ်းဢၶိင်ႇၵႂႃႇၼႆႉၶႃႈ။ ဢၶိင်ႇၵႂႃႇၼေႃႈ။ ဝၼ်းၸၼ် ဝၼ်းၸၼ်ၼႆႉ 1 မူင်း ယၢမ်းလီ၊ 2 မူင်း ယၢမ်းလႆႈ၊ 3 မူင်း ယၢမ်းၶုၼ်၊ 4 မူင်း ယၢမ်းမဵတ်ႉတႃႇ၊ 7 မူင်း ယၢမ်းသထေး၊ 8 မူင်း ယၢမ်းပေႉ ၼႆၶႃႈ။ ၼႆႉပဵၼ်ယၢမ်းလီၶႃႈၼေႃႈ။ ဢၢၼ်ႇထႅင်ႈၵမ်းၼႃႇ။ 1 မူင်း ယၢမ်းလီ၊ 2 မူင်း ယၢမ်းလႆႈ၊ 3 မူင်း ယၢမ်းၶုၼ်၊ 4 မူင်း ယၢမ်းမဵတ်ႉတႃႇ၊ 7 မူင်း ယၢမ်းမၢၵ်ႈမီး ယၢမ်းသထေး၊ 8 မူင်း ယၢမ်းပေႉ ၸိူင်ႉၼႆၶႃႈ။ သျႄးလႅဝ်ႉ 0993701288 ႁႃမႂ်ႇၶႃႈ။ မွၵ်ႇမွင်းၽူၼ် 0823879490 ၼႃႇ။ ၸႂ်ႉလႆႈယူႇၶႃႈ။ ၵူၺ်းၵႃႈ ႁႂ်ႈလီတႄႉ မၼ်းလီၵႃႈ။ မွၵ်ႇမွင်းၽူၼ် ၼႃႇ 0620135868 ဢၼ်ၼႆႉ မၼ်းလီ ႁႃမႂ်ႇၶႃႈ။ တႆးတႆး သျႄးယဝ်ႉၶႃႈ။ 0864024032 ဢမ်ႇလီၶႃႈ။ တႆးတႆးၼႆႉ ပိူဝ်းၼႆႉ ႁႃမႂ်ႇၶႃႈ ဢမ်ႇလီၶႃႈ။ သျႄးယဝ်ႉၶႃႈ။ 0830610469 ဢႃးလူဝ်း သုၼ်ၼမ်ၼႃႇၼေႃႈ၊ သုၼ်မီးသၢမ်တူဝ်ၵၼ်ၼႃႇ။ ႁႃမႂ်ႇၼႃႇ ႁႃမႂ်ႇ ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ သျႄးယဝ်ႉၶႃႈ။ 0943258798 ဢၼ်ၼႆႉလီၶႃႈ မွၵ်ႇမွင်းၽူၼ်။ ယဝ်ႉၵေႃႈ ၵျေႃႇဝိၼ်း သျႄးယဝ်ႉၶႃႈ။ 0834396652 ဢၼ်ၼႆႉလီၶႃႈ သျႄးယဝ်ႉၶႃႈ။ 0947581176 မႆႈလီ မႆႈလီ။ ဢၼ်ၼႆႉႁႃမႂ်ႇၶႃႈ။ 0947581176 ဢၼ်ၼႆႉႁႃမႂ်ႇၼႃႇ ႁႃမႂ်ႇ။ သျႄးယဝ်ႉၶႃႈ။ 0652048216 ဢၼ်ၼႆႉႁႃမႂ်ႇၶႃႈ။ เริ่มต้นชีวิตใหม่ 0652048216 ႁႃမႂ်ႇၶႃႈ။ ဢမ်ႇလီၶႃႈ ဢၼ်ၼႆႉဢမ်ႇလီ။ သျႄးယဝ်ႉၶႃႈ ၼွင်ႉသၢဝ် သၢဝ်တႆးမွၵ်ႇမႆႇ တႅမ်ႈမၢႆၽူင်းမႃးၶႃႈၼေႃႈ။ 089-634-1178 ၼႆလႄႈၶႃႈ ၸႂ်ႉလႄႈ။ မွၵ်ႇၵွၼ်မိူင်းတႆး ၽူႈၸၢႆးၸႂ်ႉသွင်ဝိူဝ်းၼႆႉ ၸွင်ႇလီၶႃႈ ပေႃႈသြႃႇ။ လီတင်းသွင်ဢၼ်ဢေႃႈ။ 094-916-8963 ဢၼ်ၼႆႉၵေႃႈလီယူႇ။ 098-639-9568 ဢၼ်ၼႆႉၵေႃႈလီဢေႃႈ လီတင်းသွင်ဢၼ်ၶႃႈ။ လီတင်းသွင်ဢၼ်ၶႃႈ။ သျႄးယဝ်ႉၶႃႈ။ 082-882-3362 ဢၼ်ၼႆႉလီၶႃႈ လီဢႃႈ။ ၸႂ်ႉလႄႈၶႃႈ ၸႂ်ႉလႄႈ။ သျႄးယဝ်ႉၶႃႈ။ 094-643-6574 လႄႈၵွၼ်ႇ။ 094-643-6574 လႆႈၶႃႈ ၸႂ်ႉလႆႈ။ သျႄးယဝ်ႉၶႃႈ။ 080-51-670-56 ဢၼ်ၼႆႉဢမ်ႇလီ ႁႃမႂ်ႇ ႁႃမႂ်ႇ ႁႃမႂ်ႇၶႃႈ။ ၵေႃႉႁၵ်ႉၵိုမ်း သျႄးယဝ်ႉၶႃႈ။ 081-302-6376 ဢၼ်ၼႆႉဢမ်ႇလီ ႁႃမႂ်ႇၶႃႈ ႁႃမႂ်ႇ။ ဢေႃႈ တေလႆႈသိုဝ်ႉၸိူင်ႉႁိုဝ်။ 50 မီးတူဝ်လဵဝ်ၶႃႈ။ 50 မီးတူဝ်လဵဝ်။ ယဝ်ႉၵေႃႈ ဢၼ်တီႈလီၼႆႉ ပေႃးသိုဝ်ႉတူဝ်ၼိုင်ႈၼႆၵေႃႈ 1551၊ 1661၊ 1991 ၼႃႇ ပွင်ပႃးတူဝ်ၼိုင်ႈ။ ပေႃးပဵၼ်တူဝ်သွင်ၵေႃႈ 2442၊ 2662၊ 2882 ပေႃးပဵၼ်တူဝ်သွင်။ ပေႃးပဵၼ်တူဝ်သၢမ်ၼႆၵေႃႈ 3553၊ 3223၊ 3663၊ 3993 ၼႃႇ ပေႃးပဵၼ်တူဝ်သၢမ်။ ပေႃးပဵၼ်တူဝ်သီႇၵေႃႈ 4114၊ 4224၊ 4554၊ 4664၊ 4994 ပေႃးပဵၼ်တူဝ်သီႇ။ ပေႃးပဵၼ်တူဝ်ႁႃႈ 5115၊ 5225၊ 5335၊ 5445၊ 5665၊ 5995 ပေႃးပဵၼ်တူဝ်ႁႃႈ။ ပေႃးပဵၼ်တူဝ်ႁူၵ်းၼႆၵေႃႈ 6116၊ 6226၊ 6336၊ 6446၊ 6556၊ 66၊ 68၊ 69၊ 96 ပေႃးပဵၼ်တူဝ်ႁူၵ်း။ ပေႃးပဵၼ်တူဝ်ၸဵတ်းၵေႃႈ 7887၊ 7997၊ 7447 ပေႃးပဵၼ်တူဝ်ၸဵတ်း။ ပေႃးပဵၼ်တူဝ်ပႅတ်ႇၵေႃႈ 8228၊ 8998။ ပေႃးပဵၼ်တူဝ်ၵဝ်ႈတႄႉ 99 ၵေႃႈလႆႈ၊ 91၊ 19၊ 92၊ 29၊ 93၊ 39၊ 94၊ 49၊ 95၊ 59၊ 96၊ 69၊ 97၊ 79၊ 98၊ 89၊ 99 လႆႈၶႃႈ။ ၸိူင်ႉၼႆၶႃႈ သိုဝ်ႉၸိူင်ႉၼႆၼႃႇ။ ပေႃးသူၸဝ်ႈထၢမ်ၸိူင်ႉၼႆ လႆႈလၢတ်ႈၼမ်ၼႃႇၼေႃႈ။ တေသိုဝ်ႉၸိူင်ႉႁိုဝ်လီတီႈၶႃႈဝႃႈၼႆ သိုဝ်ႉၸိူင်ႉၼႆၶႃႈ။ ယိၼ်းၸူမ်းၶႃႈ ဢေႃႈၶႃႈ။ မႂ်ႇသုင်ၶႃႈ ပေႃႈၶူးၶႃႈ မွၵ်ႇၵွၼ်တႆးၶႃႈ မႂ်ႇသုင်ၶႃႈ။ ၵူတ်းသျႄးၵွၼ်ႇၶႃႈ ဢေႃႈ ၵူတ်းသျႄး ဢဝ်ဝႆႉထၢမ်ၼႃႇ။ ပေႃးသျႄးၼႆၵေႃႈထၢမ်ဢေႃႈ။ ဢေႃႈၶႃႈ ၵူမ်ႈတူၺ်း ဢၼ်ပီႈၼွင်ႉသျႄးၼၼ်ႉၶႃႈ။ ၵူတ်းသျႄးၵွၼ်ႇၶႃႈၼေႃႈ ၵူတ်းသျႄးၵွၼ်ႇၶႃႈ။ သျႄးယဝ်ႉၶႃႈ။ 083-581- 0995 ဢၼ်ၼႆႉ ႁႃမႂ်ႇၶႃႈ။ 81 ၼႆႉ ပိူၼ်ႈၸႂ်ႉ သျႄးယဝ်ႉၶႃႈ။ 0619089160 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ၵူတ်းသျႄးၵွၼ်ႇ ၵူတ်းသျႄးၵွၼ်ႇၼႃႈ။ ၵူတ်းထုၵ်ႇၸႂ် ၵူတ်းသျႄးၵွၼ်ႇၼႃႈ။ သျႄးယဝ်ႉၶႃႈ။ ၵူၼ်းၼႂ်းလၵ်းသၢၼ်ၼႃႈ။ လၵ်းသၢၼ်ဝၢၼ်ႈလဝ်ႈ လၵ်းသၢၼ်ဝၢၼ်ႈလဝ်ႈ။ သျႄးယဝ်ႉၶႃႈ။ မိူင်းတႆး မႃးသဝ်းမိူင်းၵႆ ၶႂ်ႈၸႂ်ၶိုၼ်းထူပ်းမိူင်းႁဝ်း၊ မႃးသဝ်းမိူင်းၶမ်း ၵဵင်းမႆႇ ၼမ်ႉပိင်းလူင်၊ ပူင်ၸႂ်ႁဵၼ်းႁႃ ပိင်ႇၺႃႇတၢင်းလၵ်း ႁူႉၸၵ်းလၢႆဢၼ်။ ၵူၺ်းၵႃႈ မၢင်ပွၵ်ႈ ၸႂ်ႁၼ်ၶိုၼ်းထူပ်း ၵိုၵ်းၵူပ်းႁူၺ်လီ၊ ယၢမ်းၶီၵေႃႈမီး ယၢမ်းလီၵေႃႈပႃး။ သင်ၸိူဝ်ႉႁူပ်ႉၺႃးၸိူဝ်းၶဝ် ၸႂ်ၼႆႉဢဝ်ပဵၼ်လူၼ်ႉသိူဝ်း။ ယၢမ်းမိူဝ်ႈၶိုၼ်းမိူဝ်းၸွမ်းတၢင်း ႁူပ်ႉၺႃးယႂ်းသၢင်ႇသဵင်ဝၢၼ် ၵမ်ႈၽွင်ႈမေႃၶၢၼ် သဵင်ဝၢၼ်မေႃပၼ်း။ ယၢမ်းဢၼ်သၢႆၶႅင်လႅင်းဝၼ်း ဢူၼ်ႈဢွၼ်ႇယူႇလိူင်လႄႈ ၸႂ်ၼႆႉပေႃးတၼ်းမိူၼ်မဵတ်ႉၵီႈႁူင်ႇလူင်းတူၼ်ႈ ယွၼ်ႉယၢၼ်သၢၼ်ၸႂ်ၵေႃႈၸႂ်ငၢႆႈ မႆႈႁုပ်ႈၸႂ် ၸႂ်ထၢၼ်ႈပေႃးဢူၼ်ႈ။ သျႄးယဝ်ႉၶႃႈ။ 0947023627 ၼႆႉပႆႇလီၶႃႈ ႁႃမႂ်ႇၶႃႈၼေႃႈ။ ယဝ်ႉၵေႃႈ သျႄးယဝ်ႉၶႃႈ။ 0834912966 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 29 ၼႆႉ ပိူၼ်ႈၸႂ်ႉၶႃႈ ပိူၼ်ႈၸႂ်ႉၶႃႈ။ 29 ၼႆႉ ပိူၼ်ႈၸႂ်ႉၶႃႈ။ ၸႂ်ထၢၼ်ႈပေႃးဢူၼ်ႈ ငၢႆႈတၢၼ်ႇ မဵတ်ႉၵီႈႁူင်ႇလူင်းတူၼ်ႈဝႆႉယဝ်ႉၼႃႇ။ 0823810599 ႁႃမႂ်ႇၶႃႈ ႁႃမႂ်ႇၶႃႈဢေႃႈ ၼႃႇ။ ၵူၼ်းၼႂ်းလၵ်းသၢၼ် လၵ်းသၢၼ် ႁႃမႂ်ႇၶႃႈ ႁႃမႂ်ႇၶႃႈ။ ယိင်းသၢဝ်တႆး ထုင်ႉႁၢမ်းၵိူဝ်ၼႃႇ မႂ်ႇသုင်ၶႃႈ။ သျႄးယဝ်ႉၶႃႈ။ 0830610469။ ဢေႃႈ ဢၼ်ၼႆႉတႄႉ 469 တႄႉလီဢိူဝ်ႈ။ ၵူၺ်းၵႃႈ ဢၼ်သုၼ်မၼ်းၼမ်ၼႃႇ ၼႃႇ၊ ပေႃးသုၼ်ၼမ်ၼႆ မၼ်းမီးငိုၼ်းလႆႈၼႃႇ၊ မၼ်းမီးငိုၼ်းလႆႈ။ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ။ ပေႃႈမႄႈပီႈၼွင်ႉႁဝ်းၶဝ် ပေႃးႁဝ်းၵႂႃႇသိုဝ်ႉမၢႆၾူင်းမႂ်ႇၼႃႇ၊ ၵႂႃႇသိုဝ်ႉပိူဝ်းထူဝ်းရသပ်းမႂ်ႇ၊ ၵႂႃႇသိုဝ်ႉမၢႆၸၢၵ်ႈလၢတ်ႈဢၼ်မႂ်ႇ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၶႃႈ။ ၸူမ်းယဝ်ႉၶႃႈ။ ဢေႃႈၶႃႈ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၶႃႈ ပေႃႈမႄႈပီႈၼွင်ႉၶဝ် တႆးၵေႃႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ ၵႂႃႇႁႃမႂ်ႇ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၶႃႈၼေႃႈ။ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၶႃႈ။ မၢၵ်ႇၼပ်ႉ ၸဝ်ႈပေႃႈသိၼ်ထမ်းပၼ်ၶႃႈ ၼႃႇ။ မိူဝ်ႈၼႆႉ ႁွႆႈမၢၵ်ႇၼပ်ႉ လီႁႃႉၶႃႈ လီႁႃႉၶႃႈ ဢမ်ႇလီၶႃႈ ဢမ်ႇလီၶႃႈ။ 1331 ၼႆႉ ဢမ်ႇလီၶႃႈ။ 76 ၵေႃႈ ဢမ်ႇလီၶႃႈ။ သျႄးယဝ်ႉၶႃႈ။ 0949930064။ သုၼ်မၼ်းၼမ်ၼႃႇၶႃႈ။ ပေႃးဢမ်ႇမီးသုၼ်တႄႉ လီၵျႃႉၼေႃႈ။ ပေႃးသုၼ်ၼႆႉ လူဝ်ႇႁႂ်ႈမီးတူဝ်လဵဝ်ၵူၺ်းၶႃႈၼႃႇ။ ႁႂ်ႈသုၼ်မီးတူဝ်လဵဝ်ၵူၺ်း သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ ႁႂ်ႈလီ။ ၸွင်ႇလီၶႃႈၼႃႇ။ သျႄးယဝ်ႉၶႃႈ။ ပေႃးသျႄးယဝ်ႉၵေႃႈ တႅမ်ႈပိူဝ်းမႃးၶႃႈ။ သျႄးယဝ်ႉၶႃႈ တႅမ်ႈပိူင်မႃးၶႃႈ။ သီးၸႂ်ၸဝ်ႈၵဝ်ႇႁႂ်ႈလႆႈ ၶႅမ်ႉၵႅၼ်ႇၼႆႉ သီးၸႂ်ၼႃႇ။ ၵူၼ်းႁဝ်းၼႆႉ ပေႃးမေႃထိင်းၸႂ် မေႃသီးၸႂ် မေႃပႂ်ႉၸႂ်ၼႃႇ လီတႄႉတႄႉ။ ၸႂ်ႁဝ်းၼႆႉ မၼ်းဝႆးၼႃႇ။ ၼႆၶႃႈလူး ၸွင်ႇလီၶႃႈ။ သျႄးၵွၼ်ႇၼႃႇ သျႄးၵွၼ်ႇ သျႄးၵွၼ်ႇ။ ၶမ်းသၢဝ်တႆး သျႄးၵွၼ်ႇၼႃႇ။ သီးၸႂ်ၸဝ်ႈၵဝ်ႇႁႂ်ႈလႆႈ သျႄးၵွၼ်ႇ သျႄးၵွၼ်ႇ။ ၸၢႆးလႅင်းလၢဝ်ၼႃႇ သျႄးၵွၼ်ႇၶႃႈ။ မၢဝ်ႇတႆးဢွၼ်ႇထုင်ႉ သျႄးၵွၼ်ႇၶႃႈ။ သျႄးယဝ်ႉၶႃႈ သျႄးယဝ်ႉၶႃႈ။ 0848255999 ၼႆႉတႄႉ ၶႅမ်ႉတႄႉတႄႉ ၼႆႉတႄႉ မၼ်းၸၢင်ႈလႆႈဝႃႈႁိုဝ်ၼႆႉ ၵဝ်ႈမီးသၢမ်တူဝ်လႄႈၼေႃႈ။ တိုၵ်ႉလီ တိုၵ်ႉလီဝႃႈ ၵဝ်ႈမီးသၢမ်တူဝ်ၼႆႉ တိုၵ်ႉလီဝႃႈ ၶႅမ်ႉဢဝ်ၶႃႈ လီဢဝ်ၶႃႈ။ ၸွင်ႇလီၶႃႈ ပူႇသြႃႇႁဝ်းၶႃႈ သျႄးၵွၼ်ႇၼေႃႈ။ တႆးၼမ်ႉတွင်းၼႆႉ ပေႃးဢၢၼ်ႇၽိတ်းၵေႃႈ ၵၼ်ႇတေႃးၶႃႈၼႃႇ။ သျႄးယဝ်ႉၶႃႈ။ မွၵ်ႇမွၼ်းၶမ်း တႅမ်ႈပိူင်မႃးၶႃႈ တႅမ်ႈပိူင်မႃးၶႃႈ။ ပေႃးသျႄးၵေႃႈ တႅမ်ႈပိူင်မႃးၶႃႈ။ တင်းသျႄးတင်းပိူင် တႅမ်ႈမႃးၸွမ်းၵၼ်ၶႃႈ။ တင်းသျႄးတင်းမၢႆၽူင်း တႅမ်ႈမႃးၸွမ်းၵၼ်ၶႃႈ။ သျႄးယဝ်ႉၶႃႈ။ 0824910037 လီၶႃႈ ႁႃမႂ်ႇၶႃႈ။ သျႄးယဝ်ႉၶႃႈ။ တူၺ်းၵၼ်ၼႆႉ ပေႃးသျႄးယဝ်ႉၶႃႈ။ 0994520734 ဢမ်ႇပႆႇလီၶႃႈ ႁႃမႂ်ႇၶႃႈ ႁႃမႂ်ႇ။ ၶမ်းသၢဝ်တႆး သျႄးယဝ်ႉၶႃႈ။ 0633387909 ၸႂ်ႉလႆႈၶႃႈ ၸႂ်ႉလႆႈ။ 909 ၼႆႉ ၵႆႉပွၵ်ႈထီႇၵွၼ်ႇၼႃႇ လၢတ်ႈသိုဝ်ႈသိုဝ်ႈ ၵႆႉထုၵ်ႇႁူၺ် 909 ၼႃႇ လၢတ်ႈပၼ်သိုဝ်ႈသိုဝ်ႈႁေ သျႄးယဝ်ႉၶႃႈ။ 0991105687 ၼႃႇ ၸႂ်ႉလႆႈၶႃႈ ၸႂ်ႉလႆႈ။ ယဝ်ႉၵေႃႈ သျႄးယဝ်ႉၶႃႈ။ 0942895719 လႆႈၶႃႈ ၸႂ်ႉလႆႈၶႃႈ။ 0992783570 ဢၼ်ၼႆႉ ႁႃမႂ်ႇၶႃႈ။ သျႄးယဝ်ႉၶႃႈ။ 080 ၵမ်းၶႃႈ ၵမ်းၶႃႈ။ 0805164372 ႁႃမႂ်ႇၶႃႈ ႁႃမႂ်ႇၶႃႈ။ ၸၢႆးလႅင်းလၢဝ် သျႄးယဝ်ႉၶႃႈ။ သျႄးၵေႃႈ တႅမ်ႈမႃးၶႃႈလႄႈ။ မၢဝ်ႇတႆးဢွၼ်ႇ မၢဝ်ႇတႆးဢွၼ်ႇထုင်ႉ 0994520734 ဢမ်ႇလီၶႃႈ ဢၼ်ၼႆႉ ႁႃမႂ်ႇၶႃႈ။ ယဝ်ႉၵေႃႈ 0804479887 ၼႆႉလႆႈၶႃႈ ၸႂ်ႉလႆႈ။ ယိၼ်းၸူမ်းယဝ်ႉၶႃႈ။ อยากถามว่าอาจารย์ อยากถามอีกครั้งหนึ่ง เบอร์ผมดีไหมครับ 0620689762 76 ၼႆႉၼႃႇ မၼ်း 76 ၼႆႉ 76 ၼႆႉ မၼ်းပႆႇလီၼႃႇ ႁႃမႂ်ႇ ยังไม่ดีครับ ႁႃမႂ်ႇၼေႃႈ။ ဢဝ်သုၼ်တူဝ်လဵဝ်ၼႃႇ သုၼ်ႁႂ်ႈမီးတူဝ်လဵဝ် แล้วก็เลขที่คนหลีกเลี่ยงก็ 76 67 18 81 12 21 13 31 67 76 37 73 27 72 ဢၼ်ၼႆႉ หลีกเลี่ยงครับၼေႃႈ ไม่ต้องเอาครับ။ သျႄးယဝ်ႉၶႃႈ မွၵ်ႇၶမ်း မွၼ်းၶမ်း 0951202 လႄႈၵေႃႈ 143 ပႆႇလီၶႃႈ ႁႃမႂ်ႇၼႃႇ ႁႃမႂ်ႇ။ 0951202143 ဢၼ်ၼႆႉ ဢမ်ႇလီ ႁႃမႂ်ႇၼႃႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ သျႄးယဝ်ႉၶႃႈ။ 0835810995 ၸႂ်ႉလႄႈ ၸႂ်ႉလႄႈ ဢၼ်ၼႆႉလႄႈ ၸႂ်ႉလႄႈ။ ယိၼ်းၸူမ်းယဝ်ႉၶႃႈ ယိၼ်းၸူမ်းယဝ်ႉၶႃႈ ယိၼ်းၸူမ်းယဝ်ႉၶႃႈ။ 0824254138။ ႁႃမႂ်ႇၶႃႈ ႁႃမႂ်ႇ ႁႃမႂ်ႇၶႃႈၼေႃႈ။ သျႄးယဝ်ႉၶႃႈ။ 0944272961။ ၸႂ်ႈၶႃႈ ၸႂ်ႈ ၸႂ်ႈလႆႈ ၵူၺ်းၵႃႈ ငိုၼ်းၼႆႉ ဢမ်ႇၼမ်ၶႃႈ ၸႂ်ႈလႆႈၶႃႈ။ ၸူမ်းယဝ်ႉၶႃႈၼႃႈ။ သျႄးယဝ်ႉၶႃႈ။ 0993701288 ႁႃမႂ်ႇၶႃႈ။ သျႄးယဝ်ႉၶႃႈ။ 0620139050 ႁႃမႂ်ႇၶႃႈ ႁႃမႂ်ႇ ႁႃမႂ်ႇၶႃႈ။ ဢၼ်ၼႆႉၶႃႈလူး ၸွင်ႇလီၶႃႈ ပေႃႈသြႃႇ။ ဢမ်ႇလီၶႃႈ ဢမ်ႇလီၶႃႈ။ 080496 496 ၵေႃႈ 5331 ၼႃႇ၊ 31 ၼႆႉ ပဵၼ်ၸႂ်ႉၶႃႈ။ ယိင်းသၢဝ်တႆး 0927237237 ႁႃမႂ်ႇၶႃႈ ႁႃမႂ်ႇ လီၶႃႈ။ သျႄးယဝ်ႉ။ 0864733847 ဢၼ်ၼႆႉ ႁႃမႂ်ႇၼေႃႈ။ 0948078936၊ 0948078936 ၼႃႇ။ ၼႆႉၵေႃႈ မီး 07 ၼႃႇ။ ႁႃမႂ်ႇတင်းသွင်ၶႃႈ။ သျႄးယဝ်ႉၶႃႈ။ 0969518495။ မၼ်းမီး 18 ပေႃး 18 ၼႆႉ ၵႆႉၺႃးပႅတ်ႉၺႃးလႅၼ်ၼႆႉ ဝႆႉသတိၼႃႇ။ သျႄးယဝ်ႉ။ 0882702919။ ဢၼ်ၼႆႉ 27 ၵေႃႈဢမ်ႇလီ 70 ၵေႃႈဢမ်ႇလီ ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ သျႄးၵွၼ်ႇၶႃႈၼေႃႈ သျႄးၵွၼ်ႇၶႃႈ။ ယွၼ်းသူၸဝ်ႈ ၵူတ်းထုၵ်ႇၸႂ် ၵေႃႈၵူတ်းသျႄးၵွၼ်ႇ ၵူတ်းလၢႆႉ ၵူတ်းသျႄးၼႃႇ ၵူတ်းထုၵ်ႇၸႂ် ၵေႃႈၵူတ်းသျႄးၵွၼ်ႇၼႃႇ။ ဢၼ်ၼႆႉၶႃႈလူးၼႆႉ လူင်ၼႃႇ လူင် သျႄးယဝ်ႉၶႃႈ။ 0990928651 ဢၼ်ၼႆႉလႆႈၶႃႈ ၸႂ်ႈလႄႈ ၸႂ်ႈလႄႈၶႃႈ။ 0942835698 ဢၼ်ၼႆႉလႆႈၶႃႈ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ။ ၵူတ်းထုၵ်ႇၸႂ်ႁေ ၵေႃႈၵူတ်းသျႄးၵွၼ်ႇလႆႈၼႃႇ ယွၼ်းႁႂ်ႈသျႄးၵွၼ်ႇ။ ၵိၼ်ၼမ်ႉၼဵင်ႈ ၵိၼ်ၼမ်ႉၼဵင်ႈၶူမ်ၶႃႈ။ သႂ်ႇၼႂ်းတဝ်ႈထၢတ်ႈဝႆႉၵိၼ်ၶႃႈၼႆႉ။ ၵိၼ်သဵင်ႈတဝ်ႈထၢတ်ႈၼေႃႈၼႆႉ ၸူဝ်ႈၼင်ႇဢုပ်ႇပီႈၼွင်ႉၶဝ်ၼႆႉ ဢုပ်ႇၸွမ်းပေႃႈမႄႈပီႈၼွင်ႉၶဝ် တူၺ်းၵမ်းၼႆႉ သဵင်ႈဢႃႉ။ ယိင်ႈၵႆယိင်ႈႁၵ်ႉ သျႄးယဝ်ႉၶႃႈ ဢႃႇၸၢၼ်ႇ။ သျႄးယဝ်ႉၵေႃႈ တႅမ်ႈပိူဝ်းထူဝ်းမႃးၶႃႈၼေႃႈ။ ပႂ်ႉတူၺ်းယူႇၶႃႈ။ သျႄးယဝ်ႉၶႃႈ။ 0620074310 ႁႃမႂ်ႇၶႃႈ ႁႃမႂ်ႇ ႁႃမႂ်ႇၶႃႈ။ သျႄးယဝ်ႉၶႃႈ။ 0932126914 ႁႃမႂ်ႇၶႃႈ ႁႃမႂ်ႇ။ 1221 ၶႂၢမ်းလၵ်ႉမႆႉလီၼႃႇ ႁႃမႂ်ႇၶႃႈ။ သျႄးယဝ်ႉၶႃႈ ၸၢႆးတႆး တႅမ်ႈမႃးၶႃႈ။ ပေႃးသျႄးၵေႃႈ တႅမ်ႈမႃးၶႃႈၼေႃႈ၊ တႅမ်ႈမႃးၶႃႈ။ ပေႃးသျႄးၵေႃႈ တႅမ်ႈမႃးၶႃႈ၊ တေလႆႈတူၺ်းပၼ်ၵၼ်။ ယိင်ႈၵႆ ယိင်ႈႁၵ်ႉ แชร์สามครั้งแล้วครับ ขอบคุณครับ 0983565428 လီမၢၵ်ႈမၢၵ်ႈၶႃႈ။ ဢိူဝ်ႈ 428 ၼႆႉ ထုၵ်ႇႁူၺ်ၼႃႇ၊ 428 ၼႆႉ လႆႈငိုၼ်းၼမ် ဢိူဝ်ႈ ထုၵ်ႇႁူၺ် ဢိူဝ်ႈ။ ၸဵပ်းဝႆႉႁိုင်ႁိုင်ဢႃႈ၊ ၸႂ်ႉႁိုင်ႁိုင်ၼႃႇ ထုၵ်ႇတႄႉတႄႉၼႆႉ 428 ၼႆႉ ၵႆႉထုၵ်ႇၵႄႈ။ သျႄးယဝ်ႉ 0982060539 သုၼ်ၼမ်ၼႃႇၶႃႈ။ သျႄးယဝ်ႉၶႃႈ ႁၵ်ႉလႅင်းၵေႃႉလဵဝ် 0946798740 ႁႃမႂ်ႇၶႃႈ ႁႃမႂ်ႇ လီၶႃႈ။ သျႄးယဝ်ႉၶႃႈ 0617738825 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 73 ၼႆႉ ပိူၼ်ႈၸႂ်ႉၶႃႈ၊ 73 37 ပိူၼ်ႈၸႂ်ႉ။ သျႄးယဝ်ႉ 088309 38500 ႁႃမႂ်ႇၶႃႈ ႁႃမႂ်ႇ။ သျႄးယဝ်ႉၶႃႈ 0628169677 ၼႆႉ ႁႃမႂ်ႇၶႃႈ။ 81 တင်း 67 ၼႆႉ ပိူၼ်ႈၸႂ်ႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ ဢၼ်ပိူၼ်ႈၸႂ်ႉၼႆႉၼႃႇ 1221 1331 1881 3773 2772 6776 ဢၼ်ၼႆႉ ပိူၼ်ႈၸႂ်ႉၶႃႈ။ แชร์แล้วครับ สดเป็นเวลาครับผม 06352637 6 ဢၼ်ၼႆႉ ဢမ်ႇလီၶႃႈ ႁႃမႂ်ႇၼေႃႈ။ แชร์แล้วครับ 0991396301 ဢိူဝ်ႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ สดเป็นเวลา สดเป็นบางเวลา 0633302376 ဢၼ်ၼႆႉ ဢမ်ႇပႆႇလီၶႃႈ ႁႃမႂ်ႇ။ 37 ၵေႃႈဢမ်ႇလီ 76 ၵေႃႈဢမ်ႇလီၶႃႈၼေႃႈ။ แชร์ယဝ်ႉၶႃႈ แชร์ယဝ်ႉၶႃႈ 0831262842 ဢိူဝ်ႈ မၼ်းမီး 12 ၵပ်း 13 ၼႃႇ ႁႃမႂ်ႇၶႃႈၼေႃႈ။ แชร์ယဝ်ႉၶႃႈ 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 0969518495 ၼႃႇ။ ဢိူဝ်ႈ ၸႂ်ႉလႆႈ ၵႆႉၵႃႈ 18 ၼႆႉ ၵႆႉၺႃးလႅၼ်ၼႃႇ ဝႆႉသတိၼႃႇ။ 1881 ၼႆႉ ၵႆႉၺႃးလႅၼ်ၼႃႇ ဝႆႉသတိ ၸႂ်ႉလႆႈၶႃႈ ၸႂ်ႉလႆႈ။ 094691159955 ဢိူဝ်ႈ ၼႆႉလီၶႃႈ ဢၼ်ၼႆႉလီတႄႉတႄႉၶႃႈ ၼႆႉတႄႉ သႅင်ႁွမ် သႅင်ႁွမ် ဢၼ်ၼႆႉလီတႄႉတႄႉၶႃႈ။ แชร์แล้วครับ 0613571486 ၸႂ်ႉလႆႈၶႃႈ ၸႂ်ႉၵႂႃႇလႃႈ။ แชร์แล้วครับ 0620427815 ႁႃမႂ်ႇၶႃႈ ႁႃမႂ်ႇၶႃႈ။ 0994688392 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 0636805679 ဢၼ်ၼႆႉပိူၼ်ႈၸႂ်ႉ 67 ၼႆႉပိူၼ်ႈၸႂ်ႉၶႃႈ ၼႃႇ ပိူၼ်ႈၸႂ်ႉ။ မိူင်းယၢင်း မိူင်းသူႈ ၼႃႇ ယၢင်းမိူင်းသူႈ แชร์ယဝ်ႉၶႃႈ။ 063338272376 ၶႃႈၼေႃႈ။ ဢၼ်ၼႆႉမၼ်းလီၶႃႈ ႁႃမႂ်ႇၼေႃႈ။ 37 ၼႆႉ ပိူၼ်ႈၸႂ်ႉႁိူဝ်ႉၼႃႇ လႄႈၵေႃႈ ယၢပ်ႇၸႂ် တုၵ်ႉၸႂ် 76 ၼၼ်ႉ ၵႆႉလူႉၵႆႉလႅဝ်ၶႃႈ မၼ်းလီၸႂ်ႉၶႃႈ ႁႃမႂ်ႇၶႃႈၼေႃႈ။ แชร์ယဝ်ႉၶႃႈ 0929187827 ၼႃႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0623467784 ၼႃႇ 67 ၼႆႉ ပိူၼ်ႈၸႂ်ႉၶႃႈ ႁႃမႂ်ႇၶႃႈ။ 0992479829 လီတႄႉတႄႉၶႃႈ လီတႄႉတႄႉၼႃႇ လီတႄႉတႄႉၶႃႈ။ ၵမ်းၼႆႉသမ်ႉ 0633338237 6 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ မၼ်းမီး 37 ႁေ 76 ႁေ ႁႃမႂ်ႇၶႃႈ။ သီၸႂ် ၸဝ်ႈၵဝ်ႇႁႂ်ႈလႆႈ แชร์ယဝ်ႉၶႃႈ။ တႅမ်ႈပိူဝ်ႇမႃးၶႃႈ တႅမ်ႈၼမ်ႇပၢတ်ႈၽူင်းမႃးၶႃႈ။ 081-354-9210 ႁႃမႂ်ႇၼေႃႈ ဢမ်ႇပႆႇၶႅမ်ႉၶႃႈ ဢမ်ႇပႆႇလီ ၸႂ်ႈယဝ်ႉၶႃႈ။ 099-139-6301။ သုၼ်မၼ်းၼမ်ၼႃႇၶႃႈ သုၼ်မၼ်းၼမ်ၼႃႇ။ ပေႃးႁႂ်ႈလီၼႆ လူဝ်ႇၸႂ်ႉသုၼ်တူဝ်လဵဝ်ၵူၺ်း။ တေလႆႈၸႂ်ႉၸိူင်ႉႁိုဝ်ၶႃႈၼေႃႈ။ ၸႂ်ႉ ဢၼ်မီးငိုၼ်းၼႆႉၼႆႉ 4224 ၼေႃႈ။ ပေႃးတူဝ်မီးငိုၼ်းၼႃႇ 9669၊ 3663၊ 5665၊ 4664၊ 2882၊ 7887 ၸိူဝ်းၼႆႉမီးငိုၼ်းၶႃႈ။ ၸႂ်ႈယဝ်ႉၶႃႈ။ 084-676-1463။ 76 ၼႆႉ ပိူၼ်ႈဢဝ်ၶႃႈ။ 7667 ၼႆႉ ႁႃမႂ်ႇၶႃႈၼေႃႈ။ 7667 ပိူၼ်ႈဢဝ်ၶႃႈ။ 061-662-9864။ လီတႄႉတႄႉၶႃႈ။ ဢၼ်ၼႆႉ လီတႄႉတႄႉၶႃႈၼႃႈ။ လီတႄႉတႄႉၶႃႈ။ သႅင်ႁွမ် ၸႂ်ႈယဝ်ႉၶႃႈ။ 082-359-5596။ ဢူဝ်ႈ လီတႄႉတႄႉၶႃႈ။ ဢၼ်ၼႆႉ လီတႄႉတႄႉၶႃႈ။ လီတႄႉတႄႉၶႃႈ။ ဢေႃႈ 062-045-2098 ၼႃႈ ႁႃမႂ်ႇၶႃႈ။ သုၼ်ၼမ်ၼႃႇ။ ၸႂ်ႈယဝ်ႉၶႃႈ။ 063-413-34859။ ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 099-272-9425။ ၸႂ်ႈလႄႈၶႃႈ ၸႂ်ႈလႄႈ။ 062-038-0633။ သုၼ်ၼမ်ၸႃႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ။ ဢေႃႈ မႃးမႂ်ႇ 094-514-0322 ၼႃႈ။ ႁႃမႂ်ႇၶႃႈၼေႃႈ ႁႃမႂ်ႇ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ဢူဝ်ႇၶေႇ ၵွၼ်ႇ ၵႃႈၼႆႉၵွၼ်ႇၼႃႈ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ မိူဝ်ႈၼႆႉ လႆႈၵေႃႈ ၼွၼ်းႁႂ်ႈၵွၼ်ႇၼႃႈၼႃႈ ၼွၼ်းၽၵ်ႉၽွၼ်ႇ လိုဝ်ႈႁိုဝ်ၵွၼ်ႇ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်းၼမ်ၼမ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ႁူပ်ႉၵၼ်ထႅင်ႈဝၼ်းၽုၵ်ႈၶႃႈၼႃႈ။ သျႄးယဝ်ႉၶႃႈ။ 083-177-2497 ၼႃႈ။ ႁႃမႂ်ႇၶႃႈၼေႃႈ။ ပေႃးဝႃႈ 3113 ၼႆႉ ပိူၼ်ႈၸႂ်ႉ၊ 2772 ၵေႃႈ ပိူၼ်ႈၸႂ်ႉ၊ 3773 ၵေႃႈ ပိူၼ်ႈၸႂ်ႉၶႃႈ။ သျႄးယဝ်ႉၶႃႈ။ 0873357642။ 73 ပိူၼ်ႈၸႂ်ႉၶႃႈ၊ 73 ၵေႃႈ ပိူၼ်ႈၸႂ်ႉ၊ 76 ၵေႃႈ ပိူၼ်ႈၸႂ်ႉၶႃႈ။ ႁႃမႂ်ႇၶႃႈၼေႃႈ။ ဢၼ်တီႈပိူၼ်ႈၸႂ်ႉၼႆႉၼႃႈ မီးႁူၵ်းတူဝ်ၵူၺ်း ပိူၼ်ႈၸႂ်ႉ။ 1221၊ 1331၊ 1881၊ 2772၊ 3773၊ 6776။ ဢၼ်ၼႆႉ ပိူၼ်ႈၸႂ်ႉၶႃႈ ပိူၼ်ႈၸႂ်ႉ။ သျႄးယဝ်ႉၶႃႈ။ 062-929-6074။ ပႆႇၶႅမ်ႉၶႃႈ။ သျႄးယဝ်ႉၶႃႈၼႃႈ။ 095-1267-7288။ မၼ်းမီး 12 ၵေႃႈ ပိူၼ်ႈၸႂ်ႉ၊ 67 ၵေႃႈ ပိူၼ်ႈၸႂ်ႉၶႃႈ။ ဢေႃႈ ပိူၼ်ႈၸႂ်ႉၶႃႈ။ 1221 ပိူၼ်ႈၸႂ်ႉ၊ 1331 ၵေႃႈ ပိူၼ်ႈၸႂ်ႉ၊ 1881 ၵေႃႈ ပိူၼ်ႈၸႂ်ႉ၊ 6776 ၵေႃႈ ပိူၼ်ႈၸႂ်ႉ၊ 3773 ၵေႃႈ ပိူၼ်ႈၸႂ်ႉ၊ 2772 ၵေႃႈ ပိူၼ်ႈၸႂ်ႉၶႃႈ။ สุขภาพแข็งแรงၶႃႈ ၼွင်ႉၼုတ်ႉ မႂ်ႇသုင်ၶႃႈ မိူၼ်ၵၼ်ၶႃႈ။ ทุกท่านสุขภาพแข็งแรงนะครับ ขอให้โชคดีนะครับ မႂ်ႇသုင်ၶႃႈ။ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ လိူၵ်ႈၼၼ်ႉၵၼ်ၼေႃႈ။ ၶွပ်ႈၶုၼ်း ထိုင်ဝၼ်းမႂ်ႇၶႃႈ။ မႂ်ႇသုင်ၶႃႈ။